မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 19 လိူၼ်ထူၼ်ႈ 4 ပီ 2025 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈ မႃးတူၺ်း ငဝ်းလၢႆးဝဵင်းလူင်လႃႈသဵဝ်ႈ မိူင်းတႆးပွတ်းႁွင်ႇ ဢိတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ တီႈတၢင်းမိူင်းတႆးပွတ်းႁွင်ႇၼႆႉၼႆ ဝၢႆးသေ တပ်ႉသိုၵ်း MNDAA ၵူဝ်းၵၢင်ႉၶဝ် ထွႆထွၼ်ဢွၵ်ႇ မိူဝ်ႈဝၼ်းထီႉ 18 မိူဝ်ႈဝႃး ပေႃးထိုင်မႃး ဝၼ်းထီႉ 19 မိူဝ်ႈၼႆႉ ၽၢႆႇတၢင်း လူင်ပွင်ၸိုင်ႈမိူင်းၶႄႇၶဝ်ၵေႃႈ မႃးယူႇဝႆႉ တီႈဝဵင်းလူင်လႃႈသဵဝ်ႈ တွၼ်ႈတႃႇ တၢင်ႇမူႇတၢင်ႇၸုမ်း ပေႃးတေဢမ်ႇၸၢင်ႈၶဝ်ႈတိုၵ်းသိုၵ်းမၢၼ်ႈ ဢၼ်ၼၼ်ႉၵေႃႈ မိူင်းၶႄႇၵေႃႈ မႃးယူႇဝႆႉၶႃႈၼေႃႈ။ ၵမ်းၼႆႉ ၵွၼ်ႇတီႈၽၢႆႇၽူႈမီးပုၼ်ႈၽွၼ်းမိူင်းၶႄႇၶဝ် ၽူႈမီးၸၼ်ႉတၢင်းမိူင်းၶႄႇၶဝ် တေၶဝ်ႈမႃးႁပ်ႉတွၼ်ႈသိုၵ်းမၢၼ်ႈ တီႈဝဵင်းလူင်လႃႈသဵဝ်ႈၼၼ်ႉၼႆ မိူင်းၶႄႇၸီႉသင်ႇ တပ်ႉသိုၵ်းၵူဝ်းၵၢင်ႉ လႄႈ တပ်ႉသိုၵ်းဝႃႉ UWSA ဢဝ်ႁူမ်ႇလူမ်ႈ ၼိူဝ်သဵၼ်ႈတၢင်း ၼပ်ႉတင်ႈတႄႇသဵၼ်ႈတၢင်း တၢင်ႉယၢၼ်း မိူင်းယႆ တေႃႇပေႃးထိုင်လႃႈသဵဝ်ႈ ၽၢႆႇပုၼ်ႉၵေႃႈ တေပဵၼ်ပွတ်းသႅၼ်ဝီ ၸိူဝ်းၼႆႉ တပ်ႉသိုၵ်းၵူဝ်းၵၢင်ႉ လႄႈ တပ်ႉသိုၵ်းဝႃႉ UWSA ယိပ်းမိုဝ်းၵၼ်သေလႄႈ ႁူမ်ႇလူမ်ႈပၼ်သိုၵ်းမၢၼ်ႈ မိူဝ်ႈၽွင်းၶၢဝ်းယၢမ်း ဢၼ်သိုၵ်းမၢၼ်ႈ တေႃႉတၢင်ႇ ၵူၼ်းၽူႈမီးၸၼ်ႉၶွင်သိုၵ်းမၢၼ်ႈ တီႈတေမႃးဢုပ်ႉပိူင်ႇၽွင်းငမ်း ဝဵင်းလူင်လႃႈသဵဝ်ႈ ထႅင်ႈပွၵ်ႈၵမ်းၼိုင်ႈၼၼ်ႉၼႆ ႁဵတ်းႁႂ်ႈ ၵူဝ်းၵၢင်ႉၵေႃႈ ဢမ်ႇၽွင်းလိူဝ်လႆႈ ၵေႃႈလႆႈႁပ်ႉဢဝ်ပုၼ်ႈၽွၼ်း တဵမ်တဵမ်ထူၼ်ႈထူၼ်ႈ တွၼ်ႈတႃႇတေတူၺ်းထိုင် ႁူမ်ႇလူမ်ႈပၼ်တပ်ႉသိုၵ်းမၢၼ်ႈ ႁူမ်ႈပႃးတင်းတပ်ႉသိုၵ်းဝႃႉ UWSA ဢၼ်ၼႆႉ သွင်ၽၢႆႇလႆႈၵွင်ႉၵၢႆႇၵၼ်ဝႆႉသေလႄႈ ဢဝ်ႁူမ်ႇလူမ်ႈပၼ်တပ်ႉသိုၵ်းမၢၼ်ႈၶႃႈၼေႃႈ။ ၵမ်းၼႆႉ သိုၵ်းမၢၼ်ႈၵေႃႈ ဢမ်ႇမၼ်ႈၸႂ်လွင်ႈႁူမ်ႇလူမ်ႈလႄႈ ၸင်ႇလႆႈႁွင်ႉဢဝ် ၽူႈမီးဢႃႇၼႃႇမိူင်းၶႄႇၶဝ် မႃးယူႇသၢင်ႈသဝ်းဝႆႉထႃႈ တီႈႁူင်းလိုဝ်ႈသဝ်း သၢင်ႇသီႈသွင်တူဝ်ၶႃႈၼေႃႈ။ တီႈၼၼ်ႈၼႆႉၼႆ ပေႃးဝႃႈ ၽၢႆႇၽူႈမီးၸၼ်ႉတၢင်းမိူင်းၶႄႇၶဝ် ဢမ်ႇမႃးၼႆ တေမီးသေၸုမ်းၸုမ်း ၶဝ်ႈမႃးယိုဝ်းသိုၵ်းမၢၼ်ႈ သၢင်ႈသထၢၼ်ႇၵၢၼ် ၼင်ႇႁိုဝ်သိုၵ်းမၢၼ်ႈ တေဢမ်ႇႁတ်းယူႇလႆႈလူမ်ၸႂ်ၼၼ်ႉၼႆ မိူင်းၶႄႇၵေႃႈ မႃးယူႇထႃႈဝႆႉထႃႈဢွၼ်တၢင်းၶႃႈၼေႃႈ။ ၵမ်းၼႆႉ မိူင်းၶႄႇၼႆႉ ပေႃးႁဝ်းၶႃႈမႃးတူၺ်း မၼ်းတေလႆႈသင်လႃႇ တီႈမၼ်းၶဝ်ႈမႃးၸွႆႈထႅမ်သိုၵ်းမၢၼ်ႈ ပွၵ်ႈၵမ်းၼႆႉၼႆႉၼႆ ႁဵတ်းၸိူင်ႉႁိုဝ်မႃးၵေႃႈ မိၼ်းဢွင်ႇလႅင်ႇၼႆႉ တိုၼ်းတေပၼ်မိူင်းၶႄႇ ၶဝ်ႈမႃးႁူမ်ႇငမ်းၼိူဝ်မိူင်းႁဝ်းၶႃႈ။ ၵမ်းၼႆႉ တၢင်းၼႂ်းမိူင်းတႆးၼႆႉ ဢၼ်ၶႄႇၶႂ်ႈလႆႈၼႃႇလိူဝ်သေပိူၼ်ႈၵေႃႈ ၶုတ်းၶမ်း ၶုတ်းထၢၼ်ႇႁႄႈထၢၼ်ႇႁိၼ် လိူဝ်ၼၼ်ႉဢမ်ႇၵႃး မိူင်းၶႄႇၶႂ်ႈႁဵတ်းပႃး ၽၢႆၼမ်ႉၾႆးၾႃႉ တီႈလႃႈသဵဝ်ႈၶႃႈၼေႃႈ။ ယဝ်ႉၵေႃႈ တီႈၼမ်ႉတူႈ သိုၵ်းမၢၼ်ႈၶႂ်ႈႁဵတ်း ဢဝ်မိူင်းၶႄႇၶႂ်ႈႁဵတ်းၾႆးၾႃႉတီႈၼႆႈသေၵေႃႈ ဢဝ်ၸၼ်ဢဝ်ၾႆးၾႃႉၼႆႉ ၶဝ်ႈၸူးမိူင်းၶႄႇ။ ၵမ်းၼႆႉ ဝဵင်းလူင်လႃႈသဵဝ်ႈၼႆႉ တင်းသိုၵ်းမၢၼ်ႈလႄႈမိူင်းၶႄႇ ႁူမ်ႈမိုဝ်းၵၼ်သေလႄႈ တႃႇတေဢုပ်ႉပိူင်ႇၽွင်းငမ်း ၼင်ႇႁိုဝ် တၢင်ႇၸုမ်းတေဢမ်ႇႁတ်းၶဝ်ႈတိုၵ်းၶဝ်ႈသိမ်းဢဝ်ၼႆႉ ဢၼ်ၼၼ်ႉၵေႃႈ ပဵၼ်ငဝ်းလၢႆးဢၼ်ၼိုင်ႈ တီႈမိူင်းၶႄႇၶဝ်ႁဵတ်းသၢင်ႈဝႆႉၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်း ဝၼ်းမိူဝ်ႈၼႆႉ မိူင်းၶႄႇၼၼ်ႉ ၼင်ႇႁိုဝ်တေမီးဢႃႇၼႃႇပႃႇဝႃႇ ၶိုၼ်ႈမႃးပဵၼ်မၢႆၼိုင်ႈၶွင်ၵမ်ႇၽႃႇလႆႈၼၼ်ႉၼႆ တေယိပ်းမိုဝ်းၼႂ်းဢႃႇသီႇယၢၼ်ႇ 10 မိူင်းသေဢမ်ႇၵႃးၼႆ ၼႂ်းဢေးသျႃးၼႆႉၵေႃႈ ၶႄႇသူင်ႇတူဝ်တႅၼ်း ၶဝ်ႈၵႂႃႇထူပ်းလၢႆလၢႆမိူင်း ႁူမ်ႈပႃးတင်းတူဝ်သီႇၸိၼ်ႉၽိင်ၵေႃႈ ၶဝ်ႈမႃးထူပ်း မိူၼ်ၸိူင်ႉၼင်ႇ မႃးထူပ်းတင်းမိူင်းထႆး ၵႂႃႇထူပ်းတင်းမႃႇလေးသျႃး ယဝ်ႉၵေႃႈ ဢိၼ်ႇတူဝ်ႇၼီးသျႃး ၸိူဝ်းၼႆႉ ၶႄႇၵေႃႈ တၢင်ႇ ပဵၼ်တူဝ်ၶွင်သီႇၸိၼ်ႉၽိင် မႃးၵမ်းသိုဝ်ႈၶႃႈၼေႃႈ။ မႃးထူပ်းတီႈမိူင်းထႆးၼႆႉ မႃးၵမ်းၼႆႉၵေႃႈ တေၶိုၼ်းမႃးထူပ်းမႃႇလေးသျႃးၼႆႉ ၼႆႉၵေႃႈ ႁူပ်ႉထူပ်းၺႃးၵၼ်ထႅင်ႈ။ ပွင်ႇဝႃႈ ၶႄႇၼၼ်ႉ တႃႇတေပဵၼ်မႁႃႇဢမ်းၼၢတ်ႈ မၢႆၼိုင်ႈၶွင်ၵမ်ႇၽႃႇလႆႈၼၼ်ႉၼႆ တိုၼ်းလူဝ်ႇလႆႈယိပ်းမိုဝ်းၵူႈၽၢႆႇ။ မိူဝ်ႈၽွင်းၶၢဝ်းယၢမ်းဢၼ် ပရထႃးၼႃးထိပတီႇ တူဝ်ႇၼႄႇထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇၶဝ် ယွင်ႇဝႃႈ ဢႃႇၼႃႇငိုၼ်းၶမ်းယူႇၼၼ်ႉၼႆ ၶႄႇၵေႃႈ ဢဝ်ငဝ်းလၢႆးတိုဝ်ႉတၢင်းလီသေၵေႃႈ ၶဝ်ႈႁႃမိူင်းႁိမ်းႁွမ်း လႄႈ ၵူၼ်းၼႂ်းဢႃႇသီႇယၢၼ်ႇ လၢႆလၢႆမိူင်း။ ယွၼ်ႉပိူဝ်ႈဝႃႈ လုမ်ႈၾႃႉႁဝ်းၶႃႈတင်းသဵင်ႈၼႆႉၼႆ လႆႈထုၵ်ႇ တူဝ်ႇၼႄႇထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇၶဝ် ၶိုၼ်ႈၶွၼ်ႇ လၢႆလၢႆမိူင်းတီႈပူၼ်ႉမႃးၼၼ်ႉၼႆ လႆႈတၢင်းၸွႆႈထႅမ်တီႈမိူင်းဢမေႇရိၵၢၼ်ႇ။ ယွၼ်ႉပိူဝ်ႈမိူင်းဢမေႇရိၵၢၼ်ႇၼၼ်ႉ ၶႂ်ႈပဵၼ်ၵၢတ်ႇၵၢၼ်ၵႃႉၶၢႆဢၼ်ယႂ်ႇတီႈသုတ်းၼႂ်းလုမ်ႈၾႃႉ။ ယွၼ်ႉပိူဝ်ႈၸိူင်ႉၼႆ ၵၢၼ်ၵႃႉၶၢႆတေႃႇမိူင်းဢမေႇရိၵၢၼ်ႇၼၼ်ႉ တေလႆႈသၢင်ႈၶွၼ်ႇ လဵၵ်ႉၵေႇဢေႇမၢင်တႄႉတႄႉ။ ပေႃးထိုင်မႃးပၢၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ သမ်ႉႁၼ်ဝႃႈ ႁဝ်းၵုမ်ႇၸွႆႈမိူင်းပိူၼ်ႈၵူၺ်း ႁဝ်းဢမ်ႇတၼ်းတူၺ်းထိုင်မိူင်းႁဝ်း။ ၶႄႇၶဝ် လႄႈ လၢႆလၢႆမိူင်းၼၼ်ႉ ဢဝ်ၼမ်ႉမျၢတ်ႈၼမ်ႉတွၼ်းၼိူဝ်မိူင်းဢမေႇရိၵၢၼ်ႇ ႁၢဝ်ႈႁႅင်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဝႃႈၶဝ်ဢၢၼ်းၶႂ်ႈၵႃႉၶၢႆတေႃႇမိူင်းဢမေႇရိၵၢၼ်ႇ ၶဝ်တိုၼ်းလူဝ်ႇလႆႈသၢင်ႈၶွၼ်ႇတိူဝ်းၼမ်လိူဝ်။ မိူဝ်ႈဝၼ်းလင်ပူၼ်ႉမႃးၼႆႉ တူဝ်ႇၼႄႇထရမ်ႉ မႃးၶိုၼ်ႈၶွၼ်ႇ ဢၼ်ႁွင်ႉဝႃႈ ထႆးၶဝ်ဝႃႈ ၽႃႇသီႇၶႃႈၼေႃႈ မႃးၶိုၼ်ႈလွၵ်းလၢႆးၵၢၼ်ၶွၼ်ႇ တႃႇတေသၢင်ႈ မိူၼ်ၸိူင်ႉၼင်ႇ ဢဝ်ၶူဝ်းၶွင်မိူင်းၶႄႇၵႂႃႇၶၢႆမိူင်းဢမေႇရိၵၢၼ်ႇၼႆႉ ဢမ်ႇဝႃႈတေပဵၼ်မိူင်းထႆးၼႆႉ မိူင်းမႃႇလေးသျႃးၵေႃႈၺႃးၼမ် သိင်ႇၵႃႇပူဝ်ႇၵေႃႈၺႃး ႁူမ်ႈပႃးတင်းယူးရူပ်ႉၵေႃႈၺႃး ၶႂ်ႈဝႃႈၵူႈမိူင်းၶႃႈၼေႃႈ။ တေႃႇၼင်ႇမိူင်းလဵၵ်ႉလဵၵ်ႉလွၵ်ႉလွၵ်ႉ မိူၼ်ၸိူင်ႉၼင်ႇ မိူင်းလၢဝ်းၶဝ် ၵမ်ႇပူးၶျႃးၶဝ် ၸိူဝ်းၼႆႉၵေႃႈ ၺႃးၶွၼ်ႇဢၼ်တူဝ်ႇၼႄႇထရမ်ႉမႃးၶိုၼ်ႈ။ ၵမ်းၼႆႉ ပေႃးဝႃႈတူဝ်ႇၼႄႇထရမ်ႉၶိုၼ်ႈၶွၼ်ႇၼႆ ၶႄႇၼႆႉသမ်ႉ ယိပ်းဝႆႉငိုၼ်းတေႃႇလႃႇၼႆႉ ၼမ်လိူဝ်ပိူၼ်ႈ။ ၵမ်းၼႆႉ ၶႄႇၼႆႉ တေဢဝ်ငိုၼ်းတေႃႇလႃႇၼၼ်ႉ ဢွၵ်ႇၶၢႆပႅတ်ႈ။ ႁဵတ်းၸိူင်ႉၼႆသေလႄႈ တွၼ်ႈတႃႇတေၶဵင်ႇတႃႉႁပ်ႉမိုဝ်းတေႃႇမိူင်းဢမေႇရိၵၢၼ်ႇ။ ၵမ်းၼႆႉ မိူၼ်ၸိူင်ႉၼင်ႇ မႃႇလေးသျႃးၶဝ်ၸိူဝ်းၼႆႉၵေႃႈ ဢမ်ႇပေႃးၸႂ်ၼိူဝ်တူဝ်ႇၼႄႇထရမ်ႉ၊ ဢိၼ်ႇတူဝ်ႇၼီးသျႃးၶဝ်ၸိူဝ်းၼႆႉၵေႃႈ ဢမ်ႇပေႃးၸႂ်ၼိူဝ်တူဝ်ႇၼႄႇထရမ်ႉ။ ယွၼ်ႉပိူဝ်ႈသင်လႃႇၼႆ မိူင်းမႃႇလေးသျႃးၼႆႉ ပဵၼ်မိူင်းမုသလိမ်ႇ ယဝ်ႉၵေႃႈ မိူင်းဢိၼ်ႇတူဝ်ႇၼီးသျႃးၵေႃႈ ပဵၼ်မိူင်းမုသလိမ်ႇ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ၵႂႃႇမၢင်ႉမိူင်းမုသလိမ်ႇ ဢမ်ႇဝႃႈတေပဵၼ် ႁူႇတီႇၶဝ် တီႈၼႂ်းမိူင်းယေႇမႅၼ်ႇ လိူဝ်ၼၼ်ႉၵေႃႈ ပၼ်ႁႅင်းဢိတ်ႇသရေး မၢင်ႉၼႂ်းႁႃးမၢတ်ႉသ်။ ၵမ်းၼႆႉ တူဝ်ႇၼႄႇထရမ်ႉ ယင်းလၢတ်ႈဝႃႈ တေမၢင်ႉပႃးဢီႇရၢၼ်ႇ။ ၵမ်းၼႆႉ ပေႃးဝႃႈ တူဝ်ႇၼႄႇထရမ်ႉၼႆႉ တေမၢင်ႉမုသလိမ်ႇၼႆ မုသလိမ်ႇၸိူဝ်းၼႆႉၵေႃႈ ဢွၼ်ၵၼ်ၵူမ်ႈႁူဝ်တေႃႇမိူင်းၶႄႇ တွၼ်ႈတႃႇတေၸၼ်ဢဝ်မိူင်းၶႄႇၼၼ်ႉ ၶဝ်ႈမႃးပဵၼ်ဢဵၼ်ႁႅင်း တႃႇတေၵမ်ႉယၼ်ႁႅင်းဢမေႇရိၵၢၼ်ႇ။ ယွၼ်ႉပိူဝ်ႈၸိူင်ႉၼၼ် ၼင်ႇဝႃႈ ႁဝ်းၶႃႈမႃးတူၺ်းငဝ်းလၢႆးတီႈၼႆႈၼႆႉ ပွင်ႇဝႃႈ မိူင်းႁဝ်းၶႃႈၼၼ်ႉၼႆႉ တူၵ်းပဵၼ်ၶိူင်ႈမိုဝ်းၶွင်မိူင်းၶႄႇၵႂႃႇလူၺ်ႈ ဢမ်ႇတၼ်းႁူႉတူဝ်။ မိူၼ်ၸိူင်ႉၼင်ႇ ဝဵင်းလူင်လႃႈသဵဝ်ႈၼႆႉ တႆးၵေႃႈမၵ်းမၼ်ႈဝႃႈပဵၼ်မိူင်းတႆး၊ လၢႆလၢႆၶိူဝ်းၵေႃႈ မၵ်းမၼ်ႈဝႃႈပဵၼ်မိူင်းတႆး ၸိုဝ်ႈမၼ်းၼၼ်ႉၵေႃႈ ၵူၺ်းၵႃႈ ဢႃႇၼႃႇဢၼ်တႆးဢုပ်ႉပိူင်ႇၽွင်းငမ်းတႄႉ ဢမ်ႇမီးသင်သေမဵဝ်းၶႃႈ။ ၵမ်းၼႆႉ ၶႄႇလႄႈသိုၵ်းမၢၼ်ႈၼႆႉ မႃးငူပ်ႉငီႉၵၼ် တွၼ်ႈတႃႇတေမႅင်ႇၵၼ် ပူၵ်းပွင်ဢုပ်ႉပိူင်ႇၽွင်းငမ်း တီႈဝဵင်းလူင်လႃႈသဵဝ်ႈ။ ၼၼ်ႉၵေႃႈ တေပဵၼ်ၵၢမ်ႇလီႁႃႉ ၵၢမ်ႇႁၢႆႉႁႃႉ တွၼ်ႈတႃႇပီႈၼွင်ႉဝဵင်းလႃႈသဵဝ်ႈၶဝ် တေဢမ်ႇပႆႇၸၢင်ႈလၢမ်းလႆႈၶႃႈၼေႃႈ။ မိူဝ်ႈလဵဝ်တႄႉ ယွၼ်ႉပိူဝ်ႈ ၽၢႆႇၽူႈမီးၸၼ်ႉ ၽူႈမီးဢႃႇၼႃႇမိူင်းၶႄႇၶဝ် မႃးယူႇဝႆႉတီႈဝဵင်းလူင်လႃႈသဵဝ်ႈဝႆႉလႄႈ ဢၼ်ၼႆႉ ဢမ်ႇႁဵတ်းႁႂ်ႈတၢင်ႇမူႇတၢင်ႇၸုမ်း ႁတ်းၶဝ်ႈတိုၵ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၶၢင်ၶဝ် TNLA ၶဝ် ယဝ်ႉၵေႃႈ BPLA ၶဝ် ၶဝ်ၸိူဝ်းၼႆႉၼႆႉ ၽႅၼ်ၵၢၼ်တႃႇတေတိုၵ်းသိုၵ်းမၢၼ်ႈၼၼ်ႉမီးယူႇ၊ ၵူၺ်းၵႃႈဢမ်ႇႁတ်း။ ယွၼ်ႉပိူဝ်ႈသင်လႃႇၼႆ ဝႃႉၼၼ်ႉသမ်ႉ ႁူမ်ႇငမ်းၼိူဝ်ၵူဝ်းၵၢင်ႉ ႁူမ်ႇငမ်းၼိူဝ် TNLA။ ၵမ်းၼႆႉ ပေႃး TNLA တေၶဝ်ႈတိုၵ်းပေႃးၼႆၸိုင် ဝႃႉဢမ်ႇၸွႆႈပေႃးၼႆၸိုင် TNLA ၼၼ်ႉ တေၺႃးတၢင်းၶိုၼ်ႈတၢင်းလူင်း၊ သိုၵ်းတၢင်းၼိုင်ႈၼႆႉ တေလႆႈတိုၵ်းသိုၵ်းမၢၼ်ႈ၊ ထႅင်ႈတၢင်းၼိုင်ႈၼႆႉ ၸၢင်ႈလႆႈၶိုၼ်းတိုၵ်းၵၼ်တင်းၵူဝ်းၵၢင်ႉ ၵေႃႈပဵၼ်ၵႂႃႇလႆႈတင်း TNLA။ ယွၼ်ႉပိူဝ်ႈၸိူင်ႉၼၼ်လႄႈ TNLA ၵေႃႈ ဢမ်ႇမီးသဵၼ်ႈတၢင်းလိူၵ်ႈသေလႄႈ ဢမ်ႇၸၢင်ႈႁတ်းတိုၵ်း။ ႁူႉယူႇဝႃႈ ပေႃးသိုၵ်းမၢၼ်ႈလႆႈၶိုၼ်းဝဵင်းလူင်လႃႈသဵဝ်ႈယဝ်ႉၼၼ်ႉၼႆ ႁဵတ်းႁိုဝ်ၵေႃႈ TNLA ၼၼ်ႉ တေလႆႈထွႆတင်းမိူင်းၵုတ်ႈ တင်းၼွင်ၶဵဝ်ၸိူဝ်းၼႆႉ မိူင်းမိတ်ႈၸိူဝ်းၼႆႉ တေလႆႈထွႆၼႆ TNLA ၶဝ်ၵေႃႈႁူႉဝႆႉလူင်ႈၼႃႈယူႇ။ ၵူၺ်းၵႃႈ ဢမ်ႇမီးတၢင်းလိူၵ်ႈၶႃႈ။ ယွၼ်ႉပိူဝ်ႈဝႃႈ ၵွၼ်ႇတီႈ မိၼ်းဢွင်ႇလႅင်ႇ ၵွၼ်ႇတီႈသိုၵ်းမၢၼ်ႈၶဝ်တေၶဝ်ႈဢဝ်တီႈယူႇတီႈဝဵင်းလႃႈသဵဝ်ႈၼႆႉၼၼ်ႉၼႆ မိၼ်းဢွင်ႇလႅင်ႇၼႆႉ သူင်ႇတူဝ်တႅၼ်းၵႂႃႇဢုပ်ႇဝႃႉ UWSA တီႈပၢင်သၢင်းဢွၼ်တၢင်း မိူဝ်ႈၽွင်းၶၢဝ်းယၢမ်းသွၼ်းၼမ်ႉၼႆႉ။ ၵမ်းၼႆႉ ပေႃးၵႂႃႇဢုပ်ႇဝႃႉၼႆ ႁႂ်ႈဝႃႉၼၼ်ႉ ယႃႇပေပၼ်ႁႅင်း TNLA ယႃႇပၼ်ႁႅင်း ယႃႇၵႃႉၶၢႆၶိူင်ႈၵွင်ႈၵၢင်ႇပၼ် PDF ယဝ်ႉၵေႃႈ ယႃႇပၼ်ႁႅင်းၵူဝ်းၵၢင်ႉ။ လိူဝ်ၼၼ်ႉၵေႃႈ ႁႂ်ႈသိုၵ်းဝႃႉလႄႈ သိုၵ်းၵူဝ်းၵၢင်ႉၼၼ်ႉ မႃးယိပ်းမိုဝ်းၵၼ်သေလႄႈ ႁူမ်ႇလူမ်ႈပၼ်သိုၵ်းမၢၼ်ႈ မီးၶေႃႈတေႃႇလွင်းၵၼ် သဵတ်ႈၵႃႈသဵတ်ႈႁူဝ်ၵၼ်။ ၵမ်းၼႆႉ ၵူဝ်းၵၢင်ႉၼႆႉ မၢင်သုၼ်ႇၼႆႉ မိူၼ်ၸိူင်ႉၼင်ႇ တမ်ႇရူတ်ႇ ယႄးၶွင်ၵူဝ်းၵၢင်ႉၶဝ်ၼႆႉ ယင်းပႆႇထွၼ်ဢွၵ်ႇဝဵင်းလူင်လႃႈသဵဝ်ႈ။ ၵူၺ်းၵႃႈ လႆႈဢဝ်ပုၼ်ႈၽွၼ်းႁူမ်ႇလူမ်ႈပၼ် ၽူႈမီးဢႃႇၼႃႇမိူင်းၶႄႇလႄႈ ၽူႈမီးဢႃႇၼႃႇသိုၵ်းမၢၼ်ႈ။ ၵမ်းလိုၼ်းမႃးၼႆႉ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉလႄႈ သိုၵ်းဝႃႉၼႆႉ ယဵၼ်းပဵၼ်တိၼ်ပဵၼ်မိုဝ်း တွၼ်ႈတႃႇသိုၵ်းမၢၼ်ႈၼႂ်းမိူင်းၶႄႇၵႂႃႇ။ ဢၼ်ၼႆႉၵေႃႈ ပဵၼ်ဢၼ်လီသေလၢႆၶႃႈၼေႃႈ၊ လီသေလၢႆၼႃႇ။ ၼႂ်းၶၢဝ်းယၢမ်းဢၼ်တီႈသိုၵ်းမၢၼ်ႈၼၼ်ႉ တၢင်းတိုၵ်း ဢမ်ႇမီးတၢင်းလိူၵ်ႈၼမ်ၵႃႈႁိုဝ်။ ၵူၺ်းၵႃႈ ဝၼ်းမိူဝ်ႈၼႆႉ သိုၵ်းမၢၼ်ႈ လႆႈၶိုၼ်းဝဵင်းလူင်လႃႈသဵဝ်ႈ။ ၵမ်းၼႆႉ ဝဵင်းလူင်လႃႈသဵဝ်ႈၼၼ်ႉ ၸိူင်ႉၵႃႈယဝ်ႉ သိုၵ်းမၢၼ်ႈၼၼ်ႉ မၼ်းတေႁူမ်ႇငမ်း ဢုပ်ႉပိူင်ႇၽွင်းငမ်း မိူၼ်ၸိူင်ႉၼင်ႇၵူႈပွၵ်ႈ ဢမ်ႇလႆႈ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇလႆႈဝႃႈ ၸၼ်ဢဝ်ၽူႈမီးဢႃႇၼႃႇမိူင်းၶႄႇ ၶဝ်ႈမႃးယူႇသၢင်ႈသဝ်းဝႆႉ။ ပေႃးဝႃႈ ၽူႈမီးဢႃႇၼႃႇမိူင်းၶႄႇ ယူႇသၢင်ႈသဝ်းဝႆႉၼႆ တိုၼ်းဢမ်ႇမီးၽႂ်ႁတ်းမိူဝ်းတိုၵ်းၶႃႈ။ သင်ဝႃႈမိူဝ်းတိုၵ်းပေႃးၼႆၸိုင် မိူင်းၶႄႇၼၼ်ႉ တေသူင်ႇသိုၵ်း ယူႇၼႂ်းၼႃမ်းသိုၵ်းၵူဝ်းၵၢင်ႉ ယူႇၼႂ်းၼႃမ်းသိုၵ်းဝႃႉသေလႄႈ ၶဝ်ႈၵႅတ်ႇၶႄႁႄႉၵင်ႈၸွႆႈ။ ဢၼ်ၼၼ်ႉၵေႃႈ ပဵၼ်ပၼ်ႁႃယႂ်ႇ ဢၼ်ၵူၼ်းမိူင်းတႆးႁဝ်းၶႃႈ လႄႈ မိူင်းႁူမ်ႈတုမ်တူႈၶႃႈ ထူပ်းၺႃးယူႇၼႂ်းၶၢဝ်းယၢမ်းမိူဝ်ႈလဵဝ်။ ၵမ်းၼႆႉ သိုၵ်းၶၢင် KIA ၼၼ်ႉ ၶႅင်တေႃႇမိူင်းၶႄႇ။ ၽၢႆႇၵုၼ်းမေႃႇၶဝ် ဢိၼ်ႇပလႃႉၶဝ် ယၢမ်ႈပိုၼ်ၽၢဝ်ႇဝႆႉဝႃႈ ပေႃးမိူင်းၶႄႇပိၵ်ႉပၢႆးမၢၵ်ႈမီးပႅတ်ႈ တပ်ႉသိုၵ်းၶၢင် KIA ၵေႃႈ တပ်ႉသိုၵ်းၶၢင် KIA ၵေႃႈ တေပိၵ်ႉပႅတ်ႈပၢႆးမၢၵ်ႈမီး ဢၼ်ၵဵဝ်ႇၶွင်ႈလူၺ်ႈလွင်ႈမိူင်းၶႄႇ ဢမ်ႇဝႃႈတေပဵၼ် တီႈၶုတ်းသႅင် တီႈၶုတ်းၶမ်း လၢႆၸိူဝ်ႉလၢႆတီႈၸိူဝ်းၼႆႉၼႆ လၢႆဢၼ်လၢႆမဵဝ်းၸိူဝ်းၼႆႉၼႆ သိုၵ်းၶၢင်တေပိၵ်ႉပႅတ်ႈပၢႆးမၢၵ်ႈမီးၶႄႇ။ ဢၼ်ၼႆႉၵေႃႈ ၶႄႇၵေႃႈၽိတ်းၸႂ်ၸႂ်လမ်တႄႉတႄႉဝႃႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ ပေႃးဝႃႈသိုၵ်းၵူဝ်းၵၢင်ႉၵိုတ်းၵႂႃႇ သိုၵ်းဝႃႉၵေႃႈဢမ်ႇယုင်ႈၸွမ်းၼႆ သိုၵ်းမၢၼ်ႈၼၼ်ႉ တေၶိုၼ်းတိုၵ်းသိုၵ်း TNLA လႄႈ တေၶိုၼ်းတိုၵ်းၶိုၼ်းသိုၵ်းၶၢင်။ ဢၼ်ၼႆႉ သိုၵ်းၶၢင်ၵေႃႈမႆႈၸႂ်ဝႆႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ် သိုၵ်းၶၢင်ၼႆႉ ပဵၼ်ၸုမ်းဢၼ်လုၵ်ႉလၢမ်းၽႅၼ်ႇလိၼ် ၼႃႈတီႈၶွင်သိုၵ်းမၢၼ်ႈလႆႈၼမ်ဝႆႉၸုမ်းၼိုင်ႈ။ မိူဝ်ႈလဵဝ်ၼႆႉ တိုၵ်းၵႂႃႇထိုင်တၢင်းသၵၢႆးတႆးၶႃႈၼေႃႈ။ တပ်ႉသိုၵ်းၶၢင်ၼႆႉ တိုၵ်းၵႂႃႇထိုင်တၢင်းသၵၢႆးတႆး တေၶဝ်ႈတၢင်း မြစ်ကြီးနား။ ပေႃးဝႃႈမၼ်းၶဝ်ႈထိုင်လႆႈ မြစ်ကြီးနားလႄႈ ယိုတ်းလႆႈ မြစ်ကြီးနား ဝႃႈၼႆၸိုင် ၵႂၢင်းႁိူဝ်းမိၼ်သိုၵ်းမၢၼ်ႈၼၼ်ႉ ၵေႃႈတေတူၵ်းယူႇၼႂ်းၵမ်မိုဝ်းၶွင်တပ်ႉသိုၵ်းၶၢင် KIA။ ၼႂ်းမိူင်းတႆးပွတ်းႁွင်ႇ တူၵ်းယူႇၼႂ်းၵမ်မိုဝ်းၵူဝ်းၵၢင်ႉ၊ ၼႂ်းမိူင်းၶၢင်တေတူၵ်းယူႇၼႂ်းၵမ်မိုဝ်းၶွင်တပ်ႉသိုၵ်းၶၢင် KIA။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးတေသုမ်းထႅင်ႈတီႈ မြစ်ကြီးနားၼႆႉၼႆ မၼ်းလမ်ႇလွင်ႈ တွၼ်ႈတႃႇတေႁဵတ်းႁႂ်ႈတပ်ႉသိုၵ်းၶၢင် KIA လႄႈ PDF ၶဝ် ၶဝ်ႈဝဵင်းလိူဝ်ၼၼ်ႉ မၼ်းတေငၢႆႈၶိုၼ်ႈ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ မိူဝ်ႈလဵဝ်ၼႆႉ ၶႄႇၼၵႃးလႅင် ၶႄႇၸႂ်ၵူတ်ႉလူင်ၼႆႉ ၶဝ်ႈမႃးဢဝ်ႁူမ်ႇလူမ်ႈၸွႆႈသိုၵ်းမၢၼ်ႈ ၶဝ်ႈမႃးယူႇၸွမ်းသိုၵ်းမၢၼ်ႈသေဢမ်ႇၵႃးၼႆ မိပ်ႇငႅၼ်းႁႂ်ႈသိုၵ်းၵူဝ်းၵၢင်ႉၼႆႉ ႁူမ်ႇလူမ်ႈပၼ်သိုၵ်းမၢၼ်ႈ၊ မိပ်ႇငႅၼ်းတပ်ႉသိုၵ်းဝႃႉ UWSA ၼႆႉ ႁူမ်ႇလူမ်ႈပၼ်သိုၵ်းမၢၼ်ႈထႅင်ႈ။ ႁူမ်ႇလူမ်ႈသိုၵ်းမၢၼ်ႈဝႃႈၼၼ်ႉ မၼ်းမၢႆထိုင်ဝႃႈ ႁူမ်ႇလူမ်ႈပႃးသိုၵ်းၶႄႇ ၽူႈမီးဢႃႇၼႃႇၶႄႇၶႃႈၼေႃႈ၊ ဢမ်ႇၸႂ်ႈသိုၵ်းၵေႃႈ ပဵၼ်ၽူႈမီးဢႃႇၼႃႇ ၼႂ်းလူင်ပွင်ၸိုင်ႈမိူင်းၶႄႇ။ ၵေႃႈၼႆ ပေႃးဝႃႈၶဝ်ယိုတ်းၵုမ်းၵမ်လႆႈသေလႆႈလီယဝ်ႉၼႆ ၵၢၼ်ဢုပ်ႉပိူင်ႇၽွင်းငမ်းၵႂႃႇလႆႈလီၼႆ ၶႄႇၼႆႉတေ ပွင်ႇဝႃႈ ၶႄႇၼႆႉတေပဵၼ်မိုဝ်းပဵၼ်တိၼ်ၶွင် တွၼ်ႈတႃႇသိုၵ်းမၢၼ်ႈယူႇသၢင်ႈသဝ်းဝႆႉၼႃႇ၊ တႃႇတေပဵၼ်ဢဵၼ်ႁႅင်းၵမ်ႉယၼ်ပၼ်သိုၵ်းမၢၼ်ႈ။ ၼင်ႇႁိုဝ်တၢင်ႇၸုမ်းတေဢမ်ႇၸၢင်ႈၶဝ်ႈတိုၵ်းၼၼ်ႉၼႆ ဢဝ်သိုၵ်းၵူဝ်းၵၢင်ႉၼႆႉ ၽႅၼ်ၵၢၼ်ဝႆႉၼွၵ်ႈဝဵင်း ယဝ်ႉၵေႃႈ ၼႂ်းဝဵင်းၼႆႉဝႆႉယေးၼႃႇ၊ ႁွင်ႉဝႃႈတမ်းရူတ်ႇၼေႃႈ၊ ထႆးၶဝ်ႁွင်ႉဝႃႈတမ်းရူတ်ႇ၊ တႆးႁွင်ႉဝႃႈႁၢၼ်။ ဢဝ်ႁၢၼ်ပလိၵ်ႈၼႆႉ ယူႇဝႆႉၼႂ်းမိူင်းဝဵင်းလူင်လႃႈသဵဝ်ႈ။ ဢမ်ႇၸႂ်ႈဝႃႈ တွၼ်ႈတႃႇတေယူႇဝႆႉသေလႄႈ တိုၵ်းသိုၵ်းမၢၼ်ႈၵေႃႈ ယူႇဝႆႉတွၼ်ႈတႃႇတေႁူမ်ႇလူမ်ႈ ၽူႈမီးဢႃႇၼႃႇမိူင်းၶႄႇလႄႈ ၽူႈမီးဢႃႇၼႃႇသိုၵ်းမၢၼ်ႈ တီႈတေမႃးယူႇသၢင်ႈသဝ်း တီႈဝဵင်းလူင်လႃႈသဵဝ်ႈ။ ဢၼ်ၼၼ်ႉၵေႃႈ သိုၵ်းၵူဝ်းၵၢင်ႉၵေႃႈ ဢမ်ႇၶႂ်ႈႁဵတ်းၵေႃႈ ၵႃႈလႆႈႁဵတ်းၶႃႈၼႃႇ။ ၵမ်းၼႆႉ သိုၵ်းၵူဝ်းၵၢင်ႉၼႆႉ လႆႈထုၵ်ႇတၢင်းသႄႉၼႄးၵႂႃႇ တင်းၼမ်တင်းလၢႆ။ ႁဵတ်းၸိူင်ႉႁိုဝ်ဝႃႈ လၢႆၸုမ်းၼႆႉ သႄႉၼႄးၵူဝ်းၵၢင်ႉလႃႇၼႆ မိူဝ်ႈၽွင်းၶၢဝ်းယၢမ်း ဢၼ်တိုၵ်းယိုတ်းသိမ်းဢဝ်ဝဵင်းလူင်လႃႈသဵဝ်ႈၼၼ်ႉၼႆႉ ပႃးဝႆႉတပ်ႉသိုၵ်းယၢင်းလႅင် ၶဝ်ႈမႃးယူႇၸွမ်း ၸွႆႈထႅမ်ပၼ်တပ်ႉသိုၵ်းၵူဝ်းၵၢင်ႉ၊ ပႃးဝႆႉတင်း BPLA ဢၼ်ပဵၼ်တူဝ်တႅၼ်းၸၢဝ်းၶိူဝ်းမၢၼ်ႈ ဢၼ်တေၵေႃႇသၢင်ႈတပ်ႉသိုၵ်းၼႂ်းမိူင်းတႆးထႅင်ႈၸုမ်းၼိုင်ႈၼၼ်ႉ။ BPLA ၼႆႉၵေႃႈ ၶဝ်ႈမႃးတေႃႇသူႈတင်းၼမ်။ လိူဝ်ၼၼ်ႉၵေႃႈ ပၢႆမီးပႃးထႅင်ႈ သိုၵ်းထၼု ဢၼ်မႃးၸွႆႈထႅမ်တပ်ႉသိုၵ်းၵူဝ်းၵၢင်ႉ။ ဢၼ်ၼၼ်ႉၵေႃႈ ပဵၼ်ငဝ်းလၢႆးဢၼ်ၼိုင်ႈ တီႈဝႃႈ ၵမ်းလိုၼ်းမႃး ၵူဝ်းၵၢင်ႉၵေႃႈ ၵႃႈလႆႈပွႆႇၽႃႈပႅတ်ႈ ဢူၺ်းလီၸိူဝ်းၼႆႉသေလႄႈ ယွမ်းၵူမ်ႈႁူဝ်ၵူမ်ႈၶေႃး ယူႇၸွမ်းမိူင်းၶႄႇၵႂႃႇ။ ဢၼ်ၼႆႉ ပေႃးဝႃႈ ၵူၼ်းမိူင်းႁူမ်ႈတုမ်တူဝ်ၶႃႈ ဢမ်ႇလုၵ်ႉသၢၼ်ၶတ်းတေႃႇမိူင်းၶႄႇလႆႈ၊ ဢမ်ႇႁတ်းၼႄၵၢင်ၸႂ်တေႃႇမိူင်းၶႄႇလႆႈ ပေႃးၼႆၸိုင် ဢမ်ႇႁတ်းယႃႉပႅတ်ႈပၢႆးမၢၵ်ႈမီးမိူင်းၶႄႇ ပေႃးၼႆၸိုင် တႃႇတေလႅၵ်ႈလၢႆႈၸိုင်ႈမိူင်းႁဝ်းၶႃႈ လီၶိုၼ်ႈမႃးၼၼ်ႉ ဢမ်ႇပဵၼ်လႆႈ။ ယွၼ်ႉပိူဝ်ႈဝႃႈ ၵူၼ်းမိူင်းႁဝ်းၶႃႈၼႆႉ ဢၼ်ယူႇဝႆႉၼႂ်းမိူင်းႁူမ်ႈတုမ်တူဝ်ၶႃႈ ၸိူဝ်းၽၢႆႇလုၵ်ႉၽိုၼ်ႉၵေႃႈလီ ၸိူဝ်းၽၢႆႇၼႄၵၢင်ၸႂ်ၵေႃႈလီၼႆႉ ဢမ်ႇပႆႇၵႂႃႇတုမ်ႉတိူဝ်ႉသင် ပၢႆးမၢၵ်ႈမီးၶႄႇ၊ ဢမ်ႇၵႂႃႇႁတ်းယႃႉပႅတ်ႈ တေႃႇၵႅတ်ႉ တေႃႇၼမ်ႉမၼ်းၶွင်မိူင်းၶႄႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူင်းၶႄႇၵေႃႈလႆႈၸႂ်၊ ဢမ်ႇမီးၽႂ်ႁတ်းႁဵတ်းသင်တင်းၶဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈၵမ်းၼႆႉ လိူဝ်သေဢမ်ႇမီးၽႂ်ႁတ်းယႃႉၵဝ်းၶူဝ်းၶွင် ပၢႆးမၢၵ်ႈမီးၶွင်မိူင်းၶႄႇယဝ်ႉၼၼ်ႉၼႆ မိူင်းၶႄႇၼႆႉ ယင်းမႃးယုၵ်ႉဢဝ်ၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်တူဝ်ၶႃႈ မိူၼ်ၸိူင်ႉၼင်ႇ သိုၵ်းဝႃႉ သိုၵ်းၵူဝ်းၵၢင်ႉ ႁူမ်ႇလူမ်ႈပၼ်မိူင်းၶႄႇ ႁူမ်ႇလူမ်ႈပၼ်သိုၵ်းမၢၼ်ႈထႅင်ႈ။ လိူဝ်ၼၼ်ႉၵေႃႈ ၵမ်းလိုၼ်းမႃး တေပႃးတင်းသိုၵ်းတႆးႁဝ်းၶႃႈၸိူဝ်းၼႆႉ မိူၼ်ၸိူင်ႉၼင်ႇ SSPP ၶဝ်ၸိူဝ်းၼႆႉ တေႁူမ်ႇလူမ်ႈပၼ် ၽူႈမီးဢႃႇၼႃႇမိူင်းၶႄႇလႄႈ ပၢႆးမၢၵ်ႈမီးၶွင်မိူင်းၶႄႇ။ လိူဝ်ၼၼ်ႉၵေႃႈ တေႁူမ်ႇလူမ်ႈပၼ်ပႃး တပ်ႉသိုၵ်းဝႃႉ။ ဢၼ်ၼၼ်ႉၵေႃႈ ပဵၼ်ၶိူင်ႈမိုဝ်းထႅင်ႈတၢင်းၼိုင်ႈ။ တၢင်းမုင်ႈမွင်း တွၼ်ႈတႃႇၵူၼ်းမိူင်းႁဝ်းၶႃႈ တေလႆႈၵတ်းယဵၼ်ၼၼ်ႉ ဢမ်ႇပဵၼ်လႆႈ။ ၵမ်းလိုၼ်းမႃး တပ်ႉသိုၵ်းၵူဝ်းၵၢင်ႉၼၼ်ႉ ယဵၼ်းပဵၼ်ၶိူင်ႈမိုဝ်းလီ တွၼ်ႈတႃႇမိူင်းၶႄႇ။ ၵမ်းလိုၼ်းမႃး တေႁဵတ်းႁႂ်ႈတပ်ႉသိုၵ်းၵူဝ်းၵၢင်ႉလႄႈ TNLA ၼၼ်ႉ လႆႈတိုၵ်းၵၼ်ၶိုၼ်းၶႃႈ။ ဢၼ်ၼၼ်ႉ ပဵၼ်ၽႅၼ်ၵၢၼ်ၶွင် သိုၵ်းလူင်ပွင်ၸိုင်ႈမိူင်းၶႄႇလႄႈ သိုၵ်းမၢၼ်ႈ။ ပေႃးဝႃႈၵူဝ်းၵၢင်ႉၶိုၼ်းလႆႈ ပေႃးဝႃႈၼႂ်းပိုၼ်ႉတီႈဢၼ် TNLA ယူႇၸိူဝ်းၼၼ်ႉၼႆ ပေႃးဝႃႈၵူဝ်းၵၢင်ႉယွမ်းႁဵတ်းၸွမ်းၼင်ႇမိူင်းၶႄႇၶႂ်ႈပဵၼ်၊ ပေႃးဝႃႈၵူဝ်းၵၢင်ႉယွမ်းႁဵတ်းၸွမ်းၼင်ႇသိုၵ်းမၢၼ်ႈၶႂ်ႈပဵၼ် ပေႃးၼႆၸိုင် မၢၼ်ႈၵေႃႈတေပၼ်ၵူဝ်းၵၢင်ႉဢုပ်ႉပိူင်ႇ ၼႂ်းၼႃႈတီႈ TNLA။ ၵမ်းလိုၼ်းမႃး TNLA လႄႈ ၵူဝ်းၵၢင်ႉ လႆႈမၢင်ႇၵၼ်။ ပေႃး TNLA လႄႈ ၵူဝ်းၵၢင်ႉ လႆႈမၢင်ႇၵၼ် ပေႃးၼႆၸိုင် ၵမ်းလိုၼ်းမႃး ဢမ်ႇမီးၽႂ်ၸွႆႈ TNLA ၵေႃႈ TNLA ၵေႃႈ ၵႃႈတေလႆႈယွမ်းဢုပ်ႇသေလႄႈ ယွမ်းပဵၼ်ၶိူင်ႈမိုဝ်းတေႃႇမိူင်းၶႄႇၵႂႃႇထႅင်ႈ။ ဢၼ်ၼႆႉပဵၼ်ဢၼ်လီသေလၢႆ ၶၢဝ်းယၢမ်းဢၼ်လႆႈတေႃႇသူႈမႃး ႁူမ်ႈလိပ်းႁူမ်ႈတၢႆၵၼ်မႃး မိူၼ်ၸိူင်ႉၼင်ႇ တပ်ႉသိုၵ်းၵူဝ်းၵၢင်ႉလႄႈတင်း TNLA တင်း AA သၢမ်ၸုမ်းပီႈၼွင်ႉ။ ၵမ်းၼႆႉ AA ၼႆႉ ၼႂ်းမိူင်းတႆးၼႆႉ မၼ်းမီးပုၼ်ႈၽွၼ်းယူႇဢၼ်လဵဝ်။ ပုၼ်ႈၽွၼ်း AA ၼႂ်းမိူင်းတႆးၼၼ်ႉၼႆႉ တပ်ႉသိုၵ်းယၶႅင်ႇ AA ၼႂ်းမိူင်းတႆးၼၼ်ႉၼႆႉ ပုၼ်ႈၽွၼ်းမၼ်းမီးယူႇ တႃႇႁူမ်ႇလူမ်ႈတေႃႇၵႅတ်ႉလႄႈ ၼမ်ႉမၼ်းမိူင်းၶႄႇ။ ၵူၺ်းၵႃႈ တေဢမ်ႇလႆႈၵႂႃႇတိုၵ်းၸွႆႈၸုမ်းလႂ် တႃႇတေယူႇၼႂ်းမိူင်းတႆးလႆႈလႄႈ ဢမ်ႇမီးၽႂ်မႃးတိုၵ်း တပ်ႉသိုၵ်းယၶႅင်ႇ AA ၼၼ်ႉ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆးဢၼ်ၼိုင်ႈ။ ၵမ်းၼႆႉ AA ၼႆႉ ထၢမ်ဝႃႈ ပေႃးၸႂ်ယူႇႁႃႉ တီႈဢၼ်ၵူဝ်းၵၢင်ႉၶဝ် တီႈဢၼ်ဝႃႉၶဝ် ဢၼ်ယၢမ်ႈပဵၼ်ဢူၺ်းလီၵၼ် ၼႂ်းလုၵ်ႈၸုမ်း FPNCC ထၢမ်ဝႃႈ AA ပေႃးၸႂ်ယူႇႁႃႉၼႆ AA ၵေႃႈ တေဢမ်ႇပေႃးၸႂ်ၶႃႈ။ ၵူၺ်းၵႃႈ မၼ်းတေႁဵတ်းႁႂ်ႈ တပ်ႉသိုၵ်း AA လႄႈ တပ်ႉသိုၵ်း KIA ၼႆႉ ၸမ်ၸႂ်ၵၼ်ႁႅင်းမႃးလိူဝ်ၵဝ်ႇ။ ယွၼ်ႉပိူဝ်ႈသင်လႃႇၼႆ မိူဝ်ႈလဵဝ်ၼႆႉ တင်းၶျၢင်းလႄႈတင်း AA ၼႆႉၵေႃႈ ၸမ်ၸႂ်ၵၼ်။ ယွၼ်ႉပိူဝ်ႈသင်ၼႆ AA ၼႆႉ မိူဝ်းယိုတ်းမိူင်းၶျၢင်း ယိုတ်းၼႂ်းမိူင်းပလႅတ်ႉဝႃႉ မိူင်းၶျၢင်း။ ၵူၺ်းၵႃႈ AA ၼႆႉ ႁွင်ႉဢဝ်ၵူၼ်းၼႂ်းမိူင်း ႁွင်ႉဢဝ်ၵူၼ်းၸၢဝ်းၶိူဝ်းၶျၢင်းၶဝ် မႃးသွၼ်ပၼ်ၵၢၼ်သိုၵ်း တွၼ်ႈတႃႇတေပဵၼ်ဢဵၼ်ႁႅင်းလူင် တေႃႇသူႈသိုၵ်းမၢၼ်ႈၵႂႃႇ ဝၼ်းမိူဝ်းၼႃႈ။ မိူဝ်ႈလဵဝ်ၼႆႉ AA ၵေႃႈ ဝၢင်းၽႅၼ်တူဝ်ၼႆႉ။ ၵမ်းၼႆႉ AA ၼႆႉ ၵၢၼ်သိုၵ်းၶွင် AA ၼႆႉ မၼ်းလႆႈဝႃႈ ၶိုပ်ႈၼႃႈတႄႉတႄႉ။ ၶႄႇၵေႃႈ ႁၢမ်ႈဢမ်ႇလႆႈတႄႉတႄႉ။ ယွၼ်ႉပိူဝ်ႈၼႆ မၼ်းႁဵတ်းၵေႃႉဝႆႉလၢႆၽၢႆႇ၊ ႁဵတ်းၵေႃႉပႃးဢိၼ်းတီးယႃး၊ ႁဵတ်းၵေႃႉပႃးၶႄႇ၊ ႁဵတ်းၵေႃႉပႃးတႃဝၼ်းတူၵ်း၊ မၼ်းႁဵတ်းၵေႃႉဝႆႉလၢႆၽၢႆႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းၵၢၼ်မိူင်းၵၢၼ်သိုၵ်းၶွင် AA ၶဝ်ၼၼ်ႉ ၶဝ်ဝၢင်းဝႆႉ သၢမ်သဵၼ်ႈတၢင်း။ ၵမ်းၼႆႉ ၶဝ်ယူႇၸပ်းလႅၼ်လိၼ်ပင်ႇၵလႃးတဵတ်ႈၼႆႉ ပင်ႇၵလႃးတဵတ်ႈတင်းၶဝ်ၼၼ်ႉၵေႃႈ ဢမ်ႇၸႂ်ႈမီးလွင်ႈၽိတ်းမေႃးၵၼ်ၼင်ႇၵဝ်ႇၼႃႇ။ ပင်ႇၵလႃးတဵတ်ႈ မၼ်းၸိူင်ႉၼင်ႇ ၵူၼ်းႁဵတ်းၵၢၼ်ၼႂ်းၼမ်ႉပၢင်ႇလၢႆႇ မႃးႁႃပူႁႃပႃ ၼႂ်းၼႃႈၼမ်ႉမိူင်းယၶႅင်ႇၼၼ်ႉၼႆႉ ထုၵ်ႇယၶႅင်ႇၶဝ်ၺွပ်းလႆႈၵေႃႈ ယၶႅင်ႇၶဝ်ၵေႃႈ ၺွပ်းႁႂ်ႈသူင်ႇပၼ်ၶိုၼ်း ပင်ႇၵလႃးတဵတ်ႈ လူၺ်ႈဢမ်ႇႁဵတ်းႁၢႆႉသင်ၶႃႈၼေႃႈ။ တီႈၼၼ်ႈၼႆႉ ႁဵတ်းႁႂ်ႈ တွၼ်ႈတႃႇတေသိုဝ်ႈတၢင်း ႁႂ်ႈပေႃးၸမ်ၸႂ်ၵၼ်မႃးတင်း ပင်ႇၵလႃးတဵတ်ႈ လႄႈတင်း AA ဢၼ်ၼၼ်ႉၵေႃႈ ၶဝ်ၵေႃႈဝၢင်းၽႅၼ်ဝႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ AA ၼႆႉ ထူဝ်းႁႅင်းသိုၵ်းၶဝ်ႈမႃးထိုင် တၢင်းဢေႇရႃႇဝတီႇတႆးၶႃႈၼေႃႈ။ ၶဝ်ႈမႃးထိုင်ဢေႇရႃႇဝတီႇတႆး ပေႃးဝႃႈၶဝ်ၶဝ်ႈမႃးထိုင် ဢေႇရႃႇဝတီႇတႆး ၶဝ်ယိုတ်းလႆႈ ဢေႇရႃႇဝတီႇတင်းသဵင်ႈ ပေႃးၼႆၸိုင် တႃႇသိုၵ်းမၢၼ်ႈတေတေႃႉတၢင်ႇႁိူဝ်း ၼႂ်းမႄႈၼမ်ႉဢေႇရႃႇဝတီႇၼၼ်ႉၵေႃႈ တေယၢပ်ႇၶႃႈ။ တီႈၼႆႈၼႆႉ ၶႄႇၵေႃႈမႆႈၸႂ်ဝႆႉၶႃႈ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ႁႂ်ႈထုပ်ႉပႅတ်ႈသိုၵ်းၶၢင် ႁႂ်ႈၵူဝ်းၵၢင်ႉၵိုတ်းတိုၵ်း TNLA ပေႃးဢမ်ႇယွမ်းၵိုတ်းၵေႃႈ ႁႂ်ႈၵူဝ်းၵၢင်ႉလႄႈ TNLA လႆႈတိုၵ်းၵၼ်။ ဢၼ်ၼႆႉပဵၼ်ၽႅၼ်ၵၢၼ်ၶွင်မိူင်းၶႄႇဢႃႉ။ ပေႃးဝႃႈ TNLA ၼၼ်ႉ တေႁူဝ်ၶႅင် ပေႃးၼႆၸိုင် TNLA တေလႆႈပိုင်ႈဢိင်ၽႂ်၊ တေလႆႈပိုင်ႈဢိင် NUG။ ၵမ်းၼႆႉ NUG ၼၼ်ႉသမ်ႉ တေၸွႆႈလႆႈ TNLA ၵႃႈႁိုဝ်။ တင်းတင်းတီႈ TNLA လႄႈ KIA ၵေႃႈ ဢမ်ႇမႅၼ်ႈၵၼ်။ ၵူၺ်းၵႃႈ ၽူႈၶဵၼ်ၶဝ်ၼႆႉ ပဵၼ်ၵေႃႉလဵဝ်ၵၼ်။ မိူၼ်ၸိူင်ႉၼင်ႇ AA တင်းၵူဝ်းၵၢင်ႉ ထၢမ်ဢေႃႈ KIA တင်းၵူဝ်းၵၢင်ႉ ထၢမ်ဝႃႈ ၶဝ်မႅၼ်ႈၵၼ်ၼႃႇ ၵေႃႈဢမ်ႇမႅၼ်ႈၵၼ်။ ၵမ်းၼႆႉ တင်း TNLA တင်း KIA ၵေႃႈဢမ်ႇမႅၼ်ႈၵၼ်။ ယွၼ်ႉပိူဝ်ႈၸိူင်ႉၼႆ ထၢင်ႇဝႃႈ ဢမ်ႇမႅၼ်ႈၵၼ်သေတႃႉၵေႃႈ ပေႃးၵမ်းလိုၼ်းမႃးၼႆႉ သင်ၸိူဝ်ႉဝႃႈ TNLA ၼႆႉ တိုၵ်ႉတေၶႂ်ႈသိုပ်ႇၶဝ်ႈပၢင်တိုၵ်းယူႇ ပေႃးၼႆၸိုင် ဢမ်ႇယွမ်းၵူမ်ႈၵွမ်းၼွမ်းတေႃႇၶႄႇ ပေႃးၼႆတႄႉၵေႃႈ ၵႃႈတေလႆႈပိုင်ႈဢိင် NUG ၵႃႈတေလႆႈပိုင်ႈဢိင် PDF ထႅင်ႈၵမ်းၼိုင်ႈ။ ၵမ်းၼႆႉ ပေႃးဝႃႈ TNLA ယွမ်း TNLA သမ်ႉတေလႆႈဢီႈသင်၊ ၶႄႇၼႆႉ တေမၵ်းမၼ်ႈပၼ်ၸိူင်ႉႁိုဝ်၊ သိုၵ်းမၢၼ်ႈတေမၵ်းမၼ်ႈသင်ပၼ် TNLA ၶဝ်ၼႆႉ ဢၼ်ၼႆႉ ႁဝ်းၶႃႈတေလႆႈသိုပ်ႇတူၺ်းၵႂႃႇထႅင်ႈတၢင်းၼႃႈ။ ၵၢၼ်မိူင်း မိူင်းႁဝ်းၶႃႈၼႆႉ ၼိုင်ႈယူႇၼိုင်ႈသုၵ်ႉယုင်ႈၵႂႃႇတိၵ်းတိၵ်းၶႃႈ။ ယွၼ်ႉပိူဝ်ႈသင်လႄႈ ႁဝ်းၶႃႈဝႃႈၼၼ်လႃႇၼႆ မိူဝ်ႈၵူႈပွၵ်ႈတႄႉ ႁဝ်းလႆႈတေႃႇသူႈသိုၵ်းမၢၼ်ႈ၊ ဝၼ်းမိူဝ်ႈၼႆႉ လႆႈပႃးမႃးမိူင်းၶႄႇၼၵႃးလႅင် မိူင်းၶႄႇၼၵႃးလႅင် လိူဝ်ၼၼ်ႉၵေႃႈ ပႃးတင်းရတ်ႉသျႃးၶဝ်ႈမႃးထႅင်ႈ။ ရတ်ႉသျႃးၼၼ်ႉတႄႉၵေႃႈ တူဝ်မၼ်းပႆႇမႃး၊ ၵူၺ်းၵႃႈ ၶိူင်ႈၵွင်ႈၵၢင်ႇလႄႈ ၶိူင်ႈမိၼ်ၼႆႉ မႃးဝႆႉထၢၼ်ႈတၢင်းဢေႃႈ။ ရတ်ႉသျႃးတႄႉ ပႆႇမႃး မိူဝ်ႈတၢင်းၼႆႉ မီးၼွင်ႉလႅင်လၢတ်ႈဝႃႈ တေဢဝ်ရတ်ႉသျႃးၶဝ်ႈမႃး။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ၶႄႇသမ်ႉမႆႈၸႂ်ႁႅင်းၼႃႇ။ ပေႃးရတ်ႉသျႃးၶဝ်ႈမႃးၼႆ ၵၢၼ်မိူင်းလုမ်ႈၾႃႉဢၼ်ဝႃႈၼၼ်ႉ ပဵၼ်ၽူႈၶဵၼ်ၵၼ်လႆႈသေတႃႉၵေႃႈ ၶိုၼ်းပဵၼ်ဢူၺ်းလီၵၼ်လႆႈ။ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇလႄႈ ရတ်ႉသျႃးၼႆႉၼေႃႈ ၶဝ်ပဵၼ်ၽူႈၶဵၼ်ၼႂ်းၶၢဝ်းယၢမ်းမိူဝ်ႈလဵဝ်။ သင်ၸိူဝ်ႉဝႃႈ ၶဝ်ႁၼ်ဝႃႈ ၶႄႇၼႆႉ တေၶိုၼ်ႈမႃးပဵၼ်ထီႉၼိုင်ႈဢႃႉ ရတ်ႉသျႃးၵေႃႈ ဢမ်ႇၶႂ်ႈႁၼ်ၶႄႇၼႆႉ ၶီႇၶေႃးၶွင်ရတ်ႉသျႃး။ ၵမ်းၼႆႉ ဢမေႇရိၵၢၼ်ႇၵေႃႈ ဢမ်ႇၶႂ်ႈႁၼ် ၶႄႇတႃၽီၼႆႉ ၶိုၼ်ႈမႃးပဵၼ်မၢႆၼိုင်ႈၶွင်ၵမ်ႇၽႃႇ။ ၸင်ႇႁဵတ်းႁႂ်ႈ ရတ်ႉသျႃးလႄႈ ဢမေႇရိၵၢၼ်ႇၼႆႉ ၶိုၼ်းယိပ်းမိုဝ်းၵၼ်ၶိုၼ်း။ ယွၼ်ႉပိူဝ်ႈၸိူင်ႉၼႆလႄႈ တွင်းဝႃႈ မိၼ်းဢွင်ႇလႅင်ႇ ထိုင်လႆႈဢဝ်ၶႄႇၶဝ်ႈမႃး ရတ်ႉသျႃးဝႆႉတီႈလင်ၶႃႈ၊ ဢဝ်ၶႄႇမႃးဢွၼ်တၢင်းၶႃႈ။ ၵမ်းၼႆႉ ႁိုဝ်လႃႇၼႆ ၶႄႇၼႆႉ ပေႃးဝႃႈ မိၼ်းဢွင်ႇလႅင်ႇ တေဢဝ်ရတ်ႉသျႃးၶဝ်ႈမႃးၼႆ ၶႄႇၼႆႉ မႆႈၸႂ်ႁႅင်းၼႃႇ၊ ၵူဝ်ဝႃႈ ရတ်ႉသျႃးၼႆႉ ဢမ်ႇၶိုၼ်းမိူဝ်းၶိုၼ်း။ ပေႃးဝႃႈ ရတ်ႉသျႃးဢမ်ႇၶိုၼ်းမိူဝ်းၼႆ ရတ်ႉသျႃးၼႆႉ ၶဝ်ႈမႃးမီးဢႃႇၼႃႇပႃႇဝႃႇ ၼိူဝ်မိူင်းမၢၼ်ႈ ၼိူဝ်မိူင်းႁူမ်ႈတုမ်တူႉႁဝ်း ပေႃးၼႆၸိုင် မၼ်းတေ ၶၢၼ်းဢမ်းၼၢတ်ႈတေႃႇၶႄႇတႃၽီႇ။ ၵမ်းၼႆႉ ၶႄႇတႃၽီႇၼႆႉၵေႃႈ ၵႃႈတေလႆႈသဵတ်ႈၸွမ်းၼင်ႇတီႈသိုၵ်းမၢၼ်ႈၶႂ်ႈပဵၼ်။ ပေႃးသူဢဝ်ပၼ်လႆႈဝဵင်းလူင်လႃႈသဵဝ်ႈ ႁဝ်းယွမ်းႁဵတ်းၵေႃႉသူ။ ၵူၺ်းၵႃႈ ႁႂ်ႈႁဝ်းယူႇလႆႈဝဵင်းလူင်လႃႈသဵဝ်ႈၼၼ်ႉ သူတေလႆႈဢဝ်တိၼ်ဢဝ်မိုဝ်းသူၼၼ်ႉ မႃးၸွႆႈထႅမ်ပၼ်ႁႅင်းႁဝ်း ပဵၼ်ၽႂ်လႃႇၼႆ ဝႃႉ UWSA လႄႈ တပ်ႉသိုၵ်း MNDAA ၵူဝ်းၵၢင်ႉၼႆႉ ယဵၼ်းပဵၼ်မိုဝ်းသၢႆႉမိုဝ်းၶႂႃၶွင်မိူင်းၶႄႇၵႂႃႇ။ တင်းတင်းတီႈ ထုၵ်ႇၶႄႇႁဵတ်းႁၢႆႉ မိူၼ်ၸိူင်ႉၼင်ႇ တပ်ႉသိုၵ်းၵူဝ်းၵၢင်ႉၼႆႉ ထုၵ်ႇၶႄႇႁဵတ်းႁၢႆႉတင်းၼမ်ၶႃႈ။ ထုၵ်ႇၶႄႇႁဵတ်းႁၢႆႉတင်းၼမ်။ ၵူၺ်းၵႃႈ ၵမ်းလိုၼ်းမႃး ဢမ်ႇမီးတၢင်းလိူၵ်ႈၶႃႈ။ ၵေႃႈၵႃႈလႆႈယွမ်းႁပ်ႉ ဢဝ်ႁူမ်ႇလူမ်ႈပၼ်မိူင်းၶႄႇၵႂႃႇ။ ယွၼ်ႉပိူဝ်ႈသင်ၼႆ ၶႄႇၼႆႉ ၵူဝ်မိၼ်းဢွင်ႇလႅင်ၼႆႉ လၢၵ်ႈဢဝ်သိုၵ်းရတ်ႉသျႃးၶဝ်ႈမႃး။ ဢၼ်ၼႆႉ ၶႄႇၼႆႉ မႆႈၸႂ်တီႈသုတ်းၶႃႈ။ မိူၼ်ၸိူင်ႉၼင်ႇၶႃႈဝႃႈ ၵၢၼ်မိူင်းလုမ်ႈၾႃႉၶဝ်ၼၼ်ႉၼႆႉ မႁႃႇဢမ်းၼၢတ်ႈၶဝ်ၼၼ်ႉၼႆႉ ၶဝ်ယၢမ်ႈပဵၼ်ၽူႈၶဵၼ်ၵၼ် ယၢမ်ႈပဵၼ်ဢူၺ်းလီၵၼ်။ မိူဝ်ႈၽွင်းယၢမ်းဢၼ်ရတ်ႉသျႃးၶဝ်ယိင်ႈယႂ်ႇ သႁၽၢပ်ႈသူဝ်ႇဝီႇယႅတ်ႉၶဝ်ယိင်ႈယႂ်ႇၼၼ်ႉၼႆႉ ဢမေႇရိၵၢၼ်ႇၼႆႉ မႃးႁူမ်ႈမိုဝ်းတေႃႇၶွမ်ႇမိဝ်ႇၼိတ်ႉမိူင်းၶႄႇသေလႄႈ တေႃႇသူႈသႁၽၢပ်ႈသူဝ်ႇဝီႇယႅတ်ႉ။ ၵမ်းၼႆႉ သႁၽၢပ်ႈသူဝ်ႇဝီႇယႅတ်ႉၼၼ်ႉ ဢူၼ်ႈဢွၼ်ႇၵႂႃႇယဝ်ႉၼႆ ၶႄႇတႃၽီႇလႄႈ ရတ်ႉသျႃးၼၼ်ႉ ၶိုၼ်းမႃးယိပ်းမိုဝ်းၵၼ်သေလႄႈ တေႃႇသူႈတေႃႇၼႃႇတူဝ်ႇၶဝ် ယူးရူပ်ႉၶဝ်ထႅင်ႈ။ ဢၼ်ၼၼ်ႉပဵၼ်ငဝ်းလၢႆးၵၢၼ်မိူင်းလုမ်ႈၾႃႉၶဝ်လဵၼ်ႈၵၼ် ယဝ်ႉၵေႃႈပဵၼ်မႁႃႇဢမ်းၼၢတ်ႈၶဝ်ယိပ်းမိုဝ်းၵၼ်။ မိူဝ်ႈဢၼ်ဢမေႇရိၵၢၼ်ႇပႆႇၵႅၼ်ႇၶႅင်တႄႉတႄႉၼၼ်ႉၼႃႇ ဢမေႇရိၵၢၼ်ႇၼႆႉၵႂႃႇႁူမ်ႈဢဝ် မိူဝ်ႈဢမေႇရိၵၢၼ်ႇပႆႇၵႅၼ်ႇၶႅင်တႄႉတႄႉၼၼ်ႉ ယိူဝ်းရမၼ်းၼႆႉၵႅၼ်ႇၶႅင်ၼႃႇ။ ၵမ်းၼႆႉ တႃႇတေမၢင်ႉယိူဝ်းရမၼ်းၼၼ်ႉၼႆႉ ဢမေႇရိၵၢၼ်ႇလႄႈတင်းရတ်ႉသျႃးၼႆႉယိပ်းမိုဝ်းၵၼ် တင်းသႁၽၢပ်ႈသူဝ်ႇဝီႇယႅတ်ႉၼႆႉယိပ်းမိုဝ်းၵၼ် မၢင်ႉၵျႃႇမၼီႇ မၢင်ႉယိူဝ်းရမၼ်း။ ၵမ်းၼႆႉ ပေႃးယိူဝ်းရမၼ်းဢူၼ်ႈဢွၼ်ႇၵႂႃႇယဝ်ႉၼႆ သႁၽၢပ်ႈသူဝ်ႇဝီႇယႅတ်ႉၵႅၼ်ႇၶႅင် ဢမေႇရိၵၢၼ်ႇၼၼ်ႉ ၶိုၼ်းမႃးယိပ်းမိုဝ်း ယိူဝ်းရမၼ်းလႄႈဢင်းၵိတ်ႉသေလႄႈ ၶိုၼ်းမၢင်ႉသႁၽၢပ်ႈသူဝ်ႇဝီႇယႅတ်ႉ။ လိူဝ်ၼၼ်ႉၵေႃႈ ၶိုၼ်းမႃးယိပ်းမိုဝ်းၵၼ်တင်းၶႄႇသေလႄႈ မၢင်ႉသႁၽၢပ်ႈသူဝ်ႇဝီႇယႅတ်ႉ။ သႁၽၢပ်ႈသူဝ်ႇဝီႇယႅတ်ႉၵေႃႈ ဢမ်ႇမီးတီႈပိုင်ႈၼႃႇ ႁဵတ်းႁႂ်ႈသႁၽၢပ်ႈသူဝ်ႇဝီႇယႅတ်ႉၼၼ်ႉတႅၵ်ႇၵႂႃႇ။ မိူဝ်ႈလဵဝ်ၼႆႉ ၶိုၼ်းၵိုတ်းလိူဝ်ရတ်ႉသျႃးပဵၼ်ၽူႈၼမ်းဝႆႉယူႇ။ ရတ်ႉသျႃးၵေႃႈ ၸင်ႇလႆႈမႃးယိပ်းမိုဝ်းၵၼ်တင်းၶႄႇတႃၽီႇသေလႄႈ ၶိုၼ်းတေႃႇသူႈဢမေႇရိၵၢၼ်ႇလႄႈ ၼႃႇတူဝ်ႇၶဝ်။ ဢၼ်ၼၼ်ႉ ႁဝ်းၶႃႈမႃးတူၺ်းငဝ်းလၢႆးၵၢၼ်မိူင်း ဢၼ်တီႈၶဝ်လဵၼ်ႈၵၼ် တီႈပူၼ်ႉမႃးၶႃႈၼေႃႈ ႁဝ်းဝႃႈၼေႃႈ။ ၵမ်းၼႆႉ မိူဝ်ႈလဵဝ် ၶႄႇတႃၽီႇၼႆႉၵေႃႈ မၼ်းၵေႃႈၵႂႃႇလၢႆးၼႆႉဢေႃႈၶႃႈ။ ပေႃးဝႃႈရတ်ႉသျႃး ႁိုဝ်ၵေႃႈယဝ်ႉၼႆ ရတ်ႉသျႃး မိူၼ်ၸိူင်ႉၼင်ႇမိူဝ်ႈလဵဝ်ၼႆႉ ၶႄႇၼႆႉ ၼႂ်းၶၢဝ်းယၢမ်းဢၼ်ရတ်ႉသျႃးၺႃးပၢင်တိုၵ်းတေႃႇယူႇၶရဵၼ်းလႄႈ ၼႃႇတူဝ်ႇၶဝ် ယူးရူပ်ႉၶဝ် ယူႇတၢင်းလင် ဢမေႇရိၵၢၼ်ႇၶဝ် ယူႇတၢင်းလင်ပၼ်ယူႇၶရဵၼ်းၼၼ်ႉ ႁဵတ်းႁႂ်ႈရတ်ႉသျႃးၼႆႉ ဢူၼ်ႈဢွၼ်ႇၵႂႃႇတၢင်းၵၢၼ်ပၢႆးမၢၵ်ႈမီး ဢူၼ်ႈဢွၼ်ႇၵႂႃႇတၢင်းႁႅင်းသိုၵ်း ထိုင်တီႈပေႃးလႆႈပိုင်ႈဢိင်သိုၵ်းၵဝ်းလီၼိူဝ်။ ၵမ်းၼႆႉ ၶႄႇတႃၽီႇၼႆႉၵေႃႈ ဢဝ်ၼမ်ႉမျၢတ်ႈၼမ်ႉတွၼ်းၼိူဝ်ရတ်ႉသျႃး သိုဝ်ႉၶူဝ်းၶွင်ပေႃးပေႃးပေႉပေႉၼိူဝ်ရတ်ႉသျႃး။ ရတ်ႉသျႃးၵေႃႈ ႁူႉတူဝ်ဝႃႈ ပေႃးၶႄႇၶိုၼ်ႈမႃးၼႆ ရတ်ႉသျႃးဢမ်ႇမိုၼ်းႁူမိုၼ်းတႃလႆႈဢႃႈ။ ယွၼ်ႉပိူဝ်ႈၸိူင်ႉၼႆ တေႁဵတ်းႁိုဝ်လႆႈၶိုၼ်းမၢင်ႉၶႄႇဢူၼ်ႈဢွၼ်ႇၶိုၼ်းၼႆ ရတ်ႉသျႃးၵေႃႈႁႃလွၵ်းလၢႆးမၼ်း ဢမေႇရိၵၢၼ်ႇၵေႃႈႁႃလွၵ်းလၢႆးမၼ်း ႁဵတ်းၼႆသေလႄႈ ၸၢင်ႈႁဵတ်းႁႂ်ႈဢမေႇရိၵၢၼ်ႇလႄႈ ရတ်ႉသျႃးၼၼ်ႉ ၸၢင်ႈၶိုၼ်းယိပ်းမိုဝ်းၵၼ်။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ မၼ်းဝႃႈဝႆႉၸိူင်ႉႁိုဝ်လႃႇၼႆ ၼႃႇတူဝ်ႇၵေႃႈ မၼ်းတေထွၼ်ဢွၵ်ႇ၊ ယူးရူပ်ႉၵေႃႈ ယူးရူပ်ႉၵေႃႈ သုၼ်ႇယူးရူပ်ႉ ဢမေႇရိၵၢၼ်ႇတေယူႇႁင်းၵူၺ်း။ ၵူၺ်းၵႃႈ တူဝ်ႇၼႄႇထရမ်ႉၶိုၼ်ႈမႃးၼႆႉ မၼ်းၵႂႃႇဢုပ်ႇရတ်ႉသျႃးၼမ်လိူဝ်သေယူးရူပ်ႉၼႃႇ။ ဢၼ်ၼႆႉ လွၵ်းလၢႆးႁဵတ်းသၢင်ႈၶွင်ဢမေႇရိၵၢၼ်ႇ။ တွၼ်ႈတႃႇသင်ၶႃႈ၊ တွၼ်ႈတႃႇၶႂ်ႈႁႂ်ႈရတ်ႉသျႃးၼၼ်ႉ မၼ်ႈၸႂ်ယုမ်ႇယမ်ဝႃႈ ဢမေႇရိၵၢၼ်ႇၼၼ်ႉ ၼူၵ်ႉႁုင်ႉလူင်တူဝ်ၼႆႉ တေဢမ်ႇႁၵ်းလင်တေႃႇရတ်ႉသျႃး။ ရတ်ႉသျႃးၶဝ်ၵေႃႈ ဝၢင်းၽႅၼ် ႁႂ်ႈပေႃးၸမ်ၸႂ်ၵၼ် တင်းၶႄႇဢဝ်ၶႄႇၼႆႉ တင်းၶႄႇရတ်ႉသျႃးၼႆႉ ၶဝ်ႈမႃးယိပ်းမိုဝ်းၵၼ်။ တွၼ်ႈတႃႇၶၢၼ်းဢမ်းၼၢတ်ႈတေႃႇဢမေႇရိၵၢၼ်ႇလႄႈ ၼႃႇတူဝ်ႇ။ ၵမ်းၼႆႉ တွၼ်ႈတႃႇတေၶၢၼ်းဢမ်းၼၢတ်ႈတေႃႇၶႄႇၼၼ်ႉ ဢမေႇရိၵၢၼ်ႇလႄႈ ရတ်ႉသျႃး ၸင်ႇမႃးယိပ်းမိုဝ်းၵၼ်ၵေႃႈ ပဵၼ်ၵႂႃႇလႆႈ။ ဢၼ်ၼႆႉ ၵၢၼ်မိူင်းတီႈမၼ်းလႅၵ်ႈလၢႆႈလႆႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ မိူဝ်ႈလဵဝ်ၼႆႉ ၶႄႇၼႆႉ မၼ်းၺႃးဢီႈသင်လႃႇၼႆ မၼ်းၺႃးပၢင်တိုၵ်းၵၢၼ်ၵႃႉၶၢႆ တင်းဢမေႇရိၵၢၼ်ႇၶဝ်။ ပၢင်တိုၵ်းၵၢၼ်ၵႃႉၶၢႆ ၸိူင်ႉႁိုဝ်လႃႇၼႆ ဢမေႇရိၵၢၼ်ႇၶဝ်ၼႆႉ ၶိုၼ်ႈၶွၼ်ႇတီႈၶူဝ်းၶွင်မိူင်းၶႄႇ တီႈသူင်ႇၶဝ်ႈၼႂ်းမိူင်းဢမေႇရိၵၢၼ်ႇၼၼ်ႉ တေလႆႈသၢင်ႈၶွၼ်ႇပၼ်ဢမေႇရိၵၢၼ်ႇၶဝ် 125% ပဵၼ်ဢၼ်ၼမ်တႄႉတႄႉၶႃႈ။ 125% ၶွင်လၢႆးလႆႈၵၢၼ်ၵႃႉၶၢႆၶွင်မိူင်းၶႄႇ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ၶႄႇၼႆႉၵေႃႈ ႁၼ်ဝႃႈ ပေႃးပဵၼ်ၸိူင်ႉၼၼ်ၼႆ တႃႇႁဝ်းလႆႈၶိုၼ်းၶၢၼ်းဢမ်းၼၢတ်ႈတေႃႇဢမေႇရိၵၢၼ်ႇၼၼ်ႉၼႆ ႁဝ်းၵေႃႈတေလႆႈႁူမ်ႈဢႃႇသီႇယၼ်ႇ တေလႆႈႁူမ်ႈဢေးသျႃး တွၼ်ႈတႃႇ တူဝ်ႇၼႄႇထရမ်ႉၼၼ်ႉ ပေႃးတေယွမ်းတေႃႇၶႄႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉၼႆႉ ပႆႇယွမ်းၶႃႈ။ တိုၵ်ႉၶႅင်ဝႆႉယူႇသိတ်းသိတ်းၶႃႈ တူဝ်ႇၼႄႇထရမ်ႉၼႆႉၼႃႇ မၼ်းတိုၵ်ႉၶႅင်ဝႆႉယူႇ။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉ ၸိူင်ႉႁိုဝ်လႃႇၼႆ တူဝ်ႇၼႄႇထရမ်ႉၼႆႉ မိူဝ်ႈတၢင်းၼႆႉ မၼ်းဝႃႈ ပေႃးဝႃႈမၼ်းလႆႈၶိုၼ်ႈမႃးပဵၼ် ပရထႃးၼႃးထိပတီး ၽူႈၼမ်းၶွင်ဢမေႇရိၵၢၼ်ႇယဝ်ႉၼၼ်ႉၼႆ မၼ်းတေႁဵတ်းႁႂ်ႈပၢင်တိုၵ်းယူႇၶရဵၼ်းလႄႈ ရတ်ႉသျႃးၼႆႉ ၵိုတ်းလူင်းၽၢႆႇၼႂ်း 1 လိူၼ်။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပူၼ်ႉမႃးယဝ်ႉ 1 လိူၼ် တူဝ်ႇၼႄႇထရမ်ႉၼႆႉ ဢမ်ႇႁဵတ်းလႆႈ။ ၵမ်းၼႆႉ တူဝ်ႇၼႄႇထရမ်ႉ ၶိုၼ်းပိုၼ်ၽၢဝ်ႇဝႃႈ တေဢမ်ႇယွမ်းယူႇၵိုင်ႇၵၢင်ဢႃႉ တေဢမ်ႇယွမ်းယူႇပဵၼ်တူဝ်ၵၢင်သေလႄႈ ၸႄႈၸၢပ်ႈႁဵတ်းသၢင်ႈပၼ် ႁႂ်ႈရတ်ႉသျႃးလႄႈ ယူႇၶရဵၼ်း ၵိုတ်းတိုၵ်းၵၼ်ဢႃႉ တေထွၼ်တူဝ်ယဝ်ႉ။ ဢၼ်ၼႆႉ ဢမေႇရိၵၢၼ်ႇၶႃႈ။ ၵမ်းၼႆႉ ပေႃးဢမေႇရိၵၢၼ်ႇၼႆႉ ထွၼ်တူဝ် ပဝ်ႉမၢႆၶွင်ဢမေႇရိၵၢၼ်ႇ မၼ်းၶႂ်ႈၵႂႃႇမၢင်ႉၽႂ်လႃႇၼႆ မၼ်းၶႂ်ႈမၢင်ႉဢီႇရၢၼ်းၶႃႈ။ မၼ်းၶႂ်ႈမၢင်ႈဢီႇရၢၼ်ႇ။ ၵေႃႈၼႆ တႃႇမၼ်းတေမၢင်ႈဢီႇရၢၼ်ႇလႆႈၼႃႇ မၼ်းတေဢဝ်လွင်ႈတၢင်းသေလႄႈ မၢင်ႈႁူႇတီႇတိၵ်းတိၵ်းၼႃႇ။ ႁူႇတီႇၼႆႉ မၼ်းမၢင်ႈႁႅင်းၼႃႇယဝ်ႉၼႃႇ၊ ႁူႇတီႇၼႆႉ မၼ်းမၢင်ႈႁႅင်းၼႃႇယဝ်ႉ။ တူဝ်ႇၼႄႇထရမ်ႉၼႆႉ ၸီႉသင်ႇႁႂ်ႈမၢင်ႈႁူႇတီႇၼႆႉ